ဢဝ်လႄႈ ၵေႃႉၼႆႉဝႃႈ ၵေႃႉၼႆႉ ၼွၼ်းဢီႈ ဢဝ် ၼွၼ်း ဢဝ် ၼၼ်ႉၼႃႇ ၵႃႈတႆး ၼၼ်ႉလႄႈ ၸုမ်း 16 ၼွၼ်းႁႅင်း တီႈပၢင်ႇပၢင်ႇၼၼ်ႉ ၼွၼ်းႁႅင်း ပိူၼ်ႈထွင်ႇႁၼ် ၵေႃႉၼႆႉၵေႃႈ ၼွၼ်း ၼၼ်ႉ ၺႃးၵိၼ် ဢဝ်လႃႈ လူမ်ႉမိူၼ်ထႅင်ႈၵေႃႉဢၼ်ၼႃႇ။ ယႃႇပေၼွၼ်း ယႃႇပေၼွၼ်း ပေႃးၶႂ်ႈၼွၼ်း မိူဝ်းၼွၼ်းတီႈႁွင်ႈ။ ဢဝ် ၸုမ်း 24 ၸုမ်း 24 မႃးတၢင်းလင် ၸုမ်း 24 ဢဝ်လႃႈ မူတ်းၵူၺ်း မူတ်းၵူၺ်း ယႃႇပေၶႂ်ႈမႃးၸၢမ်းၼေႃႈ ၵေႃႉၼႆႉၼႆႉ လႆႈၵႂႃႇႁႃၶႄႇၼႆႉ မိူဝ်ႈၵႆႈၼႆႉ။ ဢဝ်လႃႈ ဝႃႈ ဝႃႈ ယႃႇပေသူင်ႇဢၢႆႇတီႇသူၸဝ်ႈမႃးၶႃႈၼႃႇ မၼ်းၸၢင်ႈႁဵတ်းႁွင်ႉၵၼ်ၶဝ်ႈၼႃႇ တွင်ႈလူဝ်ႇ သူၸဝ်ႈတွင်ႈလူဝ်ႇၶဝ်ႈမႃးၵူၺ်းၶႃႈၼႃႇ ၵေႃႈပႆႇႁူႉလၢႆးၶဝ် ၵမ်းပႆႇၶဝ်ႈမႃး။ ဢဝ်လႃႈ ဝႃႈ ဢဝ် ၶဝ်တေဢဝ်မႃးၸွႆႈၵၼ် ၶဝ်တေဢဝ်မႃးၸွႆႈၵၼ် ၸုမ်း 10 ၶႃႈ တေမႃးသွႆတၢင်းလင်ၶဝ်ထႅင်ႈၵမ်းၶႃႈၼႃႇ ၸုမ်း 10 ၶႃႈ။ ဢဝ်လႃႈ ဝႃႈ ၸုမ်း 10 မႃးတႄႉၼႃႇ ၸုမ်း 10 ဝႃႈၼၼ် ဝႃႈ ၸုမ်း 10 ၼႆႉ ၸုမ်း 10 ဢဝ် ၸုမ်း 10 တူၺ်းယူႇၵႆၶႃႈၼႃႇ ၶိုၼ်းမႃးၶဝ်ႈတူၺ်းၸုမ်း 6 ၸုမ်း 16 ၶႃႈၼႃႇ ၸုမ်း 16 တူၺ်းႁဵၼ်းၼႃႇၵႃႈတႆးၶႃႈၼႃႇ။ ဢဝ် ၸုမ်း 14 ၵေႃႉၼႆႉ ၺႃးၵိၼ် 14 ၵေႃႉၼႆႉ ၺႃးၵိၼ်ႁိုဝ်။ ဢဝ် မၼ်းၸၢင်ႈႁဵတ်းၸွႆႈၵၼ် မၼ်းၸၢင်ႈႁဵတ်းၸွႆႈၵၼ် တၢႆတီႈၼႆႈၶႃႈၼေႃႈ။ ယိုဝ်းလႆႈပဵၼ် 5 ၶႄႇၶႃႈၼေႃႈ။ ဢဝ်လႄႈ တၢႆတင်းၸုမ်းၶႃႈၼေႃႈ။ ၸုမ်းလႂ်မႃးယိုဝ်းမူၼ်းၼႆႉ ၸုမ်း 7 ၶႃႈၼေႃႈ ၸုမ်း 7 ၶႃႈၼေႃႈ။ ၵေႃႉၼႆႉလႆႈ 9 ၶႄႇၶႃႈၼေႃႈ။ ဢၼ်ယိုဝ်းမႃးၵႆၶႃႈၼေႃႈ ၸုမ်းလီဢူဝ်ႇၶႃႈၼႆႉၼေႃႈ။ ၸုမ်းၸဝ်ႈႁွင်ႇၶဝ်ၶႃႈ မိူဝ်ႈလဵဝ်ၼႆႉ သျႄးပၼ်ယူႇၶႃႈ ပီႈၶႃႈ ယိၼ်းၸူမ်းၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ဢဝ် ၸုမ်း 16 မႃး ၸုမ်း 16 ပႆႇၶၢမ်ႇၸွႆႈၵၼ် 16 ပႆႇၶၢမ်ႇၸွႆႈၵၼ်။ ၵေႃႉၼၼ်ႉလႆႈၵေႃႈ 9 ၶႄႇၶႃႈၼေႃႈ။ ၸုမ်း 7 တၢႆၶႃႈ ပီႈ ဢေႃႈ ၵိုတ်းမၼ်းၵေႃႉလဵဝ်ဝႆႉၶႃႈၼႆႉၼႃႇ ၵိုတ်းၵေႃႉလဵဝ်ဝႆႉၶႃႈ။ ဝႃႈၶႃႈ ဝူင်ႈႁႅင်း လဵၵ်ႉႁႅင်းၼႃႇၼႃႇ ဝူင်ႈလဵၵ်ႉႁႅင်းၼႃႇၼေႃႈ။ ၸုမ်း 12 ၼႆႉ တူၺ်းယူႇတၢင်းၼွၵ်ႈၼႆႉ ပႆႇၶၢမ်ႇၶဝ်ႈမႃးၼႆႉၼႃႇ။ ၸုမ်း 12 ႁႃႉ ႁဵတ်းတေသွႆၵူၼ်း ၸုမ်း 10 ၶဝ် ၸုမ်း 10 ၶဝ် ၸမ်ၸုမ်း 10 ၶဝ်ၼႃႇ ၸုမ်း 10 ၶဝ်ယူႇၼႃႈၼႆႉ တေသွႆၵၼ်ဢဝ်လႃႈ။ ၵမ်းၼႆႉ ၵိုတ်းၶဝ်ႁူၵ်းတူဝ်ၼႃႇ ၵိုတ်းၶဝ်ႁူၵ်းၵေႃႉၶႃႈၼေႃႈ။ မၢင်ၵမ်းၵေႃႈဝႃႈတူဝ် မၢင်ၵမ်းဝႃႈၵေႃႉၶႃႈၼေႃႈ။ ၵေႃႈၶႂၢင်းမၼ်းၼႆႉၶႃႈၼႃႇ။ ဢဝ် ၼွၼ်းၼႆႉ ၼွၼ်းၼႆႉ ၼွၼ်း ဢဝ် ၼွၼ်းလႄႈ ၼွၼ်းလႄႈ ၵမ်းၼႆႉ ၸုမ်း 10 တႃႇပၼ်ၼွင်ႉၶႃႈၼေႃႈ။ ၵမ်းၼႆႉ ဢဝ် ဢဝ်လႃႈ ၵေႃႉၼႆႉၵေႃႈ ႁိုဝ် ၸုမ်း 7 ၶႃႈၼေႃႈ။ ၸုမ်း 7 ဢၢတ်ႇတေပေႉဝႃႈ ၵိုၼ်းတူဝ်လဵဝ်ႁႃႉ ၵိုၼ်းတူဝ်လဵဝ် တူၺ်း ၼႆႉၵေႃႈ ႁဵတ်းၼင်ႇၵႃႈတႆးၶႃႈၼေႃႈ။ ဢဝ်လႃႈ ၵိုတ်းၶဝ်သၢမ်ၸုမ်း ၸုမ်း 12 သွင်ၵေႃႉၶႃႈၼေႃႈ။ ၸုမ်း 12 ၵေႃႉ ဢဝ် ဢမ်ႇတၼ်းလူမ်ႉၶႃႈၼေႃႈ ဢမ်ႇတၼ်းလူမ်ႉၶႃႈၼေႃႈ။ ၸုမ်း 12 ၵေႃႉ ဢမ်ႇတၼ်းလူမ်ႉၶႃႈ။ ဢဝ် ဢူၺ်း ၵေႃႉၼႆႉ ယိုဝ်းဝႆးဢဝ်ဝႃႈ။ ဢဝ်လႃႈ တၢင်းၼႆႉ ၸုမ်း 16 ၶႃႈၼေႃႈ။ ၸုမ်း 16 တွင်ႈလူဝ်ႇၶဝ်ႈဝူင်းၶႃႈ။ ၸုမ်း 16 တွင်ႈလူဝ်ႇၶဝ်ႈဝူင်းၶႃႈ။ ဢေႈ ၸုမ်း 16 တွင်ႈလူဝ်ႇၶဝ်ႈဝူင်းလႄႈ 10 ၶႄႇၶႃႈၼေႃႈ။ လႄႈ 10 ၶႄႇၶႃႈၼေႃႈ။ ပီႈၵူၼ်းလဝ်ႈဢဝ်ၶႃႈ ယိၼ်းၸူမ်းၶႃႈ ၼၼ်ႉၶႃႈၼႃႇ။ ၶႂ်ႈၵိၼ်ႁႃႉ ပီႈႁွင်ႉ ပီႈၵူၼ်းလဝ်ႈၼႆႉ ဢဝ်ငိုၼ်းမႃးသိုဝ်ႉၵိၼ်ၵူၺ်းၶႃႈၼႃႇ ပီႈ။ ဝႃႈ တၢင်းၼႆႉ ပွႆႇမၢၵ်ႇၵွၼ်ႇၶႃႈၼႃႇ ပွႆႇမၢၵ်ႇၵွၼ်ႇၶႃႈၼႃႇ။ ၵိုတ်းၶဝ်သီႇၵေႃႉၶႃႈၼႃႇ။ ၸုမ်း 16 တၢႆဝူင်းၵေႃႉၶႃႈၼေႃႈ။ ၵိုတ်းၸုမ်း 16 ၵေႃႉၼိုင်ႈ ၸုမ်း 7 ၵေႃႉၼိုင်ႈ ၸုမ်း 12 ၵေႃႉၶႃႈၼႃႇ။ ဢဝ်မၢၵ်ႇပွႆႇၵႂႃႇ ဢဝ်မၢၵ်ႇပွႆႇသမ်ႉပူၼ်ႉၶႃႈၼႃႇ ၶိုၼ်းႁူၼ်လင် မၢၵ်ႇပွႆႇသမ်ႉပူၼ်ႉၶႃႈ။ ၵေႃႉယိုဝ်းမႃးၶႃႈ တီႈပႅပ်ႉမၼ်းဢမ်ႇၶႅမ်ႉၶႃႈၼႃႇ တီႈပႅပ်ႉမၼ်းဢမ်ႇၶႅမ်ႉ မႃးယူႇၽင်ႇဝူင်းတေႃႇၽင်ႇဝူင်းၶႃႈၼႃႇ။ သမ်ႉၵၼ်ႁႅင်းၼႃႇ လႅၼ်ႈ လႅၼ်ႈ ဢဝ် လူမ်ႉၶႃႈ ၸုမ်း 10 လူမ်ႉၶႃႈ 10 လူမ်ႉၶႃႈ တူၵ်း ဝႃႈၶႃႈ။ ပီႈဢမ်ႇလဵၼ်ႈ ၾရီးၾၢႆးၶႃႈ၊ ၾရီးၾၢႆးၵေႃႈ ဢမ်ႇလဵၼ်ႈၶႃႈ။ ၾရီးၾၢႆး သဵင်တိၼ်မၼ်း မၼ်းပၼ်ႇသႂ်ႇသွၵ်းတိၼ် ဢူတ်ႇ ၶရုၵ်ႉ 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 ၼိုင်ႈၶႃႈၼႃႇ။ လႄႈ မၢၵ်ႇပွႆႇမၼ်းၼမ်ႁႅင်းၼႃႇ၊ မၢၵ်ႇပွႆႇမၼ်းၼမ်ႁႅင်းၼႃႇ။ တၢင်းၼႆႉၵေႃႈ ၶိုၼ်းပွႆႇၵႂႃႇၶႃႈၼေႃႈ၊ တၢင်းၼႆႉၵေႃႈ ၶိုၼ်းပွႆႇၵႂႃႇၶႃႈ။ ၸုမ်း 16 ၵေႃႈမႃးၶႃႈ၊ 16 ၶဝ်တူၺ်း 16 ၶႃႈ၊ 16 ႁႂ်ႈႁဵတ်းၼႃႇၵႃႈတႆးၶႃႈ၊ ဢမ်ႇႁတ်းၶဝ်ႈၵႂႃႇၼႃႇ၊ သင်လုၵ်ႉၵႂႃႇ တႃႇပၼ်လႆႈလႆႈၼႃႇ၊ လုၵ်ႉၵႂႃႇ တႃႇပၼ်လႆႈလႆႈၶႃႈၼႃႇ။ ဝူင်းၵႅပ်ႈႁႅင်းၼႃႇၶႃႈ၊ ၵိုတ်းဢိတ်းၼိုင်ႈၶႃႈၼႃႇ၊ ဝူင်းၵႅပ်ႈ ၵိုတ်းဢိတ်းၼိုင်ႈၶႃႈၼႃႇ။ ဢႃးလူဝ်း မီးယူႇသွင်သၢမ်ဝၢႆးၶႃႈၼႆႉၼႃႇ၊ ၸမ်ၵၼ်ႁႅင်းၼႃႇ။ ဢဝ်လႃႈ ၶိုၼ်ႈမႃးတူၺ်းတၢင်းၼိူဝ် ၶိုၼ်ႈမႃးတူၺ်းတၢင်းသုင်ယိၼ်းၶႃႈၼေႃႈ။ ၼၼ်ႉလႄႈ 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 ဢဝ်လႃႈ ဢဝ် ဢဝ် ၼၼ်ႉလႄႈ ဢဝ်လူင်း လိူၼ်ယွမ်း လိူၼ်ယွမ်း ၵေႃႉၼႆႉ ၵေႃႉၼႆႉ လိူၼ်ယွမ်း ဢဝ် ၵိုတ်း 1 တေႃႇ 1 ၶႃႈ ၵိုတ်းတူဝ်တေႃႇတူဝ်ၶႃႈ ဝႃႈၶႃႈ ၵိုတ်းတူဝ်တေႃႇတူဝ်ၶႃႈ ၵမ်းၼႆႉဝႃႈ ႁိုဝ် လိူၼ်ယွမ်း ၵေႃႉၼၼ်ႉ တုၵ်ႉတိူမ်းလိူၼ် ဢဝ်လႃႈ မၢၵ်ႇၾႆးၽၢတ်ႇဢဝ်ထႅင်ႈ ၵေႃႉၼႆႉၼေႃႈ ၵေႃႉၼႆႉ ဢဝ်မၢၵ်ႇၾႆးၽၢတ်ႇဢဝ်ထႅင်ႈၶႃႈ။ လုၵ်ႉၼင်ႈ လုၵ်ႉၼင်ႈၶႃႈ။ ဢဝ် ၸုမ်း 7 ပႄႉၵႂႃႇပႅတ်ႈၶႃႈၼေႃႈ။ ဢေႃႈ ၵုမ်ႇငွၵ်ႈႁူဝ် ၵႂႃႇငွၵ်ႈႁူဝ်မႃးၼႃႇ။ ၵေႃႉၼႆႉလႆႈ 13K ၶႃႈၼေႃႈ။ ဢၼ်ဝႃႈတေပၼ်ယူႇသီႇမိူဝ်ႈၵႆႈၶႃႈၼႃႇ။ တူၺ်းတူၺ်းၵႂႃႇ ၶႄႉၵၼ်ဢဝ်ၵူၺ်းၶႃႈၼႃႇ။ ဢမ်ႇတွင်ႈလူဝ်ႇတိတ်းတေႃႇမႃးႁႃၶႃႈၼႃႇ။ ၶႃႈပႆႇမီးပၼ်ၶႃႈၼႃႇ။ ပေႃးၵူၼ်းတိတ်းတၢမ်းၶဝ် ထိုင် 100,000 ၶႃႈတွင်ႈမီးပၼ်ၶႃႈၼႃႇ။ ပီၼႃႈ ပီၼႃႈပုၼ်ႉၶႃႈၼႃႇ။ ဢူဝ်ႇၶေႇ ၵေႃႉၼႆႉ လႆႈမၢႆၼိုင်ႈၵႂႃႇႁေ ယိုဝ်းလႆႈၼမ်ၶႃႈၼေႃႈ။ ၵူၼ်းယိုဝ်းလႆႈၼမ် လႆႈမႃးၼမ်ယဝ်ႉၶႃႈၼႃႇ။ ၵေႃႉၼႆႉ 6K ၶႃႈၼေႃႈ။ ၵေႃႉၼႆႉ 7K။ ၵေႃႉၼႆႉ 4K ၶႃႈၼေႃႈ။ ၵေႃႉၼႆႉ မၢႆလႄႈ ၼမ်ႇပၢတ်ႈ 2 ၼႆႉၵေႃႈ 5K ၵေႃႉၼိုင်ႈၶႃႈၼေႃႈ။ သွင်ၵေႃႉ ႁၢမ်ႈၶႆႇမၼ်းတႅၵ်ႇၶႃႈၼေႃႈ။ ၵူၼ်းၶႆႇမၼ်းတႅၵ်ႇလႆႈၼမ်ၶႃႈၼေႃႈ။ ပီႈၵူၼ်းၶႅၼ်ဝႃႈၼၼ် ပီႈၵူၼ်းၶႅၼ် ၼႃႇ ပီႈယူႇတီႈလႂ်ၶႃႈ။ မိူဝ်ႈလဵဝ်ၶႃႈ ယူႇၵုင်းထဵပ်ႈၶႃႈၼႃႇ။ ဢၼ်ပႆႇလႆႈၼဵၵ်းတိတ်းတၢမ်း ၸွႆႈၼဵၵ်းတိတ်းတၢမ်းၶွင်ၶႃႈၼႃႇ။ ဢၼ်ပႆႇလႆႈၼဵၵ်းသျႄး ၼဵၵ်းသျႄးၶႃႈ။ ဢၼ်ပႆႇလႆႈၼဵၵ်းႁူဝ်ၸႂ်ၵေႃႈ ၼဵၵ်းႁူဝ်ၸႂ်ၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈၶဝ်ႈတူၺ်းၵၼ်ႁွင်ႈမႂ်ႇၶႃႈၼႃႇ။